ၵူၼ်းႁဝ်းၶႃႈၼၼ်ႉၼႆႉ ပဵၵ်ႉသမ်ႉဝႃႈ ႁၼ်မဵဝ်းလဵဝ်ၵၼ်သေတႃႉ ႁဵတ်းမဵဝ်းလဵဝ်ၵၼ်သေတႃႉၼႆႉ ပၢႆးဝူၼ်ႉလႄႈ တၢင်းႁဵတ်းသၢင်ႈၼၼ်ႉၼႆႉ တေပိူင်ႈၵၼ်ၵႂႃႇတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေမႃးထွမ်ႇတူၺ်း ဢပုမ်ႇဢွၼ်ႁူဝ်ၼိုင်ႈၶႃႈၼေႃႈ။ ဢပုမ်ႇႁူဝ်ၼႆႉၵေႃႈ တေပဵၼ် ၵူၼ်းတႃမွတ်ႇလႄႈၸၢင်ႉ။ ၵွၼ်ႇၵွၼ်ႇပူၼ်ႉမႃးၼၼ်ႉၼႆႉ မီးဝၢၼ်ႈဢွၼ်ႇဝၢၼ်ႈၼိုင်ႈၶႃႈၼေႃႈ။ မီးၵူၼ်းတႃမွတ်ႇႁူၵ်းၵေႃႉလႄႈ မီးယူႇမႃးဝၼ်းၼိုင်ႈၼႆႉ ၵူၼ်းႁိမ်းႁွမ်းၶဝ်ၼၼ်ႉ မႃးလၢတ်ႈၼႄၶဝ်ဝႃႈ တီႈၼႂ်းဝၢၼ်ႈၶဝ်ၼၼ်ႉၼႆႉ မီးၸၢင်ႉတူဝ်ၼိုင်ႈၼႆႉ ၸူဝ်ႈၶဝ်ၵိူတ်ႇမႃးၼၼ်ႉ ဢမ်ႇယၢမ်ႈႁၼ်ၸၢင်ႉသေပွၵ်ႈ ဢမ်ႇယၢမ်ႈလႆႈငိၼ်းၸိုဝ်ႈသေပွၵ်ႈၼႆႉ ၸိူင်ႉႁိုဝ်ၵေႃႈလီၶႃႈၼေႃႈ။ ပဵၵ်ႉသမ်ႉဝႃႈ ၶဝ်ဢမ်ႇႁၼ်သေတႃႉၵေႃႈၼႆႉ ၶဝ်လႆႈၵႂႃႇလုပ်ႈတူၺ်း ၵႂႃႇၵမ်တူၺ်း ၼႆႉ ၶဝ်ၶႃႈတင်းႁူၵ်းၵေႃႉၼၼ်ႉၼႆႉ ၽိူဝ်ႇၵႂႃႇႁွတ်ႈတီႈၸၢင်ႉၼၼ်ႉၶႃႈၼေႃႈ။ ၶဝ်တင်းႁူၵ်းၵေႃႉၼၼ်ႉၼႆႉ ယူႇၵေႃႉၽၢၵ်ႇၽၢၵ်ႇသေ လုပ်ႈၵမ်တူၺ်းတီႈၸၢင်ႉၼၼ်ႉ။ ၵေႃႉမၢႆၼိုင်ႈၼၼ်ႉ လၢတ်ႈဝႃႈၼႆႉ ၸၢင်ႉၼၼ်ႉမိူၼ်သဝ်ၼႆၶႃႈၼေႃႈ။ ၵေႃႉမၢႆၼိုင်ႈၼၼ်ႉ လၢတ်ႈဝႃႈ ၸၢင်ႉၼၼ်ႉမိူၼ်သဝ်ၼႆ ယွၼ်ႉပိူဝ်ႈဝႃႈ မၼ်းၵႂႃႇယိပ်းၺႃးၶႃမၼ်းၶႃႈၼေႃႈ။ ထႅင်ႈၵေႃႉမၢႆသွင်ၼၼ်ႉ ဢမ်ႇၸႂ်ႈ ၸၢင်ႉၼႆႉမိူၼ်ၸိူၵ်ႈဢေႃႈၼႆ ယွၼ်ႉပိူဝ်ႈဝႃႈ မၼ်းၼႆႉ ႁၢမ်ႈၵႂႃႇယိပ်းၺႃးႁၢင်မၼ်း ယွၼ်ႉပိူဝ်ႈဝႃႈ မၼ်းယိပ်းၺႃးႁၢင်မၼ်းသေလႄႈ မၼ်းဝူၼ်ႉဝႃႈ ၸၢင်ႉၼၼ်ႉမိူၼ်ၸိူၵ်ႈၼႆၶႃႈၼေႃႈ။ မၢႆသၢမ်ၼၼ်ႉ ၶိုၼ်းမႃးထဵင်ဝႃႈ ဢေႃႈ ဢမ်ႇၸႂ်ႈလူး ၸၢင်ႉၼၼ်ႉမိူၼ်ၼင်ႇ လမ်းမႆႉဢေႃႈၼႆၶႃႈၼေႃႈ မိူၼ်ၼင်ႇလမ်းမႆႉဢေႃႈ ယွၼ်ႉပိူဝ်ႈဝႃႈ ဢၼ်မၼ်းၵႂႃႇယိပ်းၼၼ်ႉၼႆႉ မႅၼ်ႈတီႈငႃးၸၢင်ႉၵမ်းလဵဝ်ၼႆၶႃႈၼေႃႈ။ ၵေႃႉမၢႆသီႇၵေႃႈ သမ်ႉၶိုၼ်းလၢတ်ႈဝႃႈ ၸၢင်ႉၼၼ်ႉမိူၼ်ၼင်ႇၽႃၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ မၼ်းၵႂႃႇလုပ်ႈၺႃးပုမ်ၸၢင်ႉၶႃႈၼေႃႈ။ ယွၼ်ႉပိူဝ်ႈမၼ်းၵႂႃႇလုပ်ႈၺႃးပုမ်ၸၢင်ႉသေ ဝူၼ်ႉဝႃႈ ၸၢင်ႉၼၼ်ႉမိူၼ်ၼင်ႇၽႃၼႆၶႃႈၼေႃႈ။ ၵူၼ်းတႃမွတ်ႇၵေႃႉမၢႆႁႃႈၼၼ်ႉၶႃႈၼႃႇ မၼ်းသမ်ႉလၢတ်ႈဝႃႈၼႆ ၸၢင်ႉၼၼ်ႉငၢႆးပၢင်ႇၵႃႇလူင်ၼႆၶႃႈၼေႃႈ ပၢင်ႇၵႃႇလူင်ၼႆ ယွၼ်ႉပိူဝ်ႈဝႃႈ မၼ်းၵႂႃႇယိပ်းၺႃးႁူၸၢင်ႉၶႃႈၼေႃႈ။ ႁူၸၢင်ႉၼႆႉ မၼ်းတေၽႅတ်းၵႂႃႇၽႅတ်းမႃးၼႆ မၼ်းဝႃႈ မၼ်းမိူၼ်ပၢင်ႇၵႃႇလူင်ၼႆၶႃႈၼေႃႈ။ ၵေႃႉမၢႆႁူၵ်းၼၼ်ႉ သမ်ႉဝႃႈ ဢမ်ႇၸႂ်ႈလူး ၸၢင်ႉၼႆႉမိူၼ်ၼင်ႇလွတ်ႇၼမ်ႉဢေႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵႂႃႇယိပ်းၺႃးငူင်းၸၢင်ႉ ပိူဝ်ႈၼၼ်လႄႈ မၼ်းဝူၼ်ႉဝႃႈ မၼ်းပဵၼ်လွတ်ႇၼမ်ႉၼႆၶႃႈၼေႃႈ။ ဝၢႆးသေၼၼ်ႉၵေႃႈ ၶဝ်ၵေႃႈဢွၼ်ၵၼ်ထဵင်ၵၼ်ၶႃႈၼေႃႈ။ ၶဝ်ၵေႃႈဢွၼ်ၵၼ်ထဵင်ၵၼ် ၽိတ်းၵၼ်ၼႆ။ မီးၵူၼ်းၽူႈမီးတၢင်းႁူႉ ၼႂ်းမူႇဝၢၼ်ႈၵေႃႉၼိုင်ႈ ပႆၽၢၼ်ႇမႃးသေ မႃးႁၼ်ၶဝ် ယဝ်ႉၵေႃႈထၢမ်ဝႃႈ သူၽိတ်းၵၼ်လွင်ႈသင်ၼႆၶႃႈၼေႃႈ။ သူထဵင်ၵၼ်လွင်ႈသင် သူၽိတ်းၵၼ်လွင်ႈသင်ၼႆ ၶဝ်ၵေႃႈၸင်ႇဢွၼ်ၵၼ်လၢတ်ႈၼႄမၼ်းဝႃႈ ႁဝ်းၶႃႈ ဢမ်ႇယၢမ်ႈႁၼ်ၸၢင်ႉ ဢမ်ႇယၢမ်ႈႁူႉဝႃႈ ၸၢင်ႉပဵၼ်ၸိူင်ႉႁိုဝ်သေပွၵ်ႈသေ ႁဝ်းၵေႃႈဢွၼ်ၵၼ်ၵႂႃႇၵမ်တူၺ်း ၵႂႃႇယိပ်းတူၺ်းတီႈၸၢင်ႉသေ ႁဝ်းၶႃႈမႃးထဵင်ၵၼ် ၵဵဝ်ႇလူၺ်ႈလွင်ႈၸၢင်ႉၶႃႈဢေႃႈ။ ၽူႈမီးပိၺ်ႇၺႃႇတၢင်းႁူႉၼၼ်ႉၵေႃႈ ၸင်ႇထၢမ်ၶဝ်ၶိုၼ်းဝႃႈၼႆ ၸွမ်းၼင်ႇဢၼ်ၶဝ်ႁၼ်မႃးၶႃႈၼႃႇ။ ၵေႃႉမၢႆၼိုင်ႈၼၼ်ႉဝႃႈ မၼ်းမိူၼ်သဝ်ၼႆ၊ ၵေႃႉမၢႆသွင်ၼၼ်ႉ သမ်ႉဝႃႈမၼ်းမိူၼ်ၸိူၵ်ႈၼႆၶႃႈၼေႃႈ။ ၵေႃႉမၢႆသၢမ် သမ်ႉဝႃႈမၼ်းမိူၼ်လမ်းမႆႉၼႆ၊ ၵေႃႉမၢႆသီႇၼႆႉ သမ်ႉဝႃႈမၼ်းမိူၼ်ၼင်ႇၽႃၼႆၶႃႈၼေႃႈ။ ၵေႃႉမၢႆႁႃႈ သမ်ႉမိူၼ်ၼင်ႇပၢင်ႇၵႃႇၼႆ၊ ၵေႃႉမၢႆႁူၵ်း သမ်ႉမိူၼ်ၼင်ႇလွတ်ႇၼမ်ႉၼႆ။ ယွၼ်ႉပိူဝ်ႈဝႃႈ ၶဝ်ယူႇၵေႃႉၸိင်ႇၸိင်ႇသေ ၵမ်တူၺ်းၼႃႇ။ ၽူႈမီးတၢင်းႁူႉၵေႃႉၼႆႉၵေႃႈ ၸင်ႇၵွႆႈပွင်ႇၸႂ်သေ ၸင်ႇလမ်းႁူႉလႄႈ လၢတ်ႈၶဝ်ၶိုၼ်းဝႃႈၼႆ ဢၼ်သူလၢတ်ႈမႃးတင်းသဵင်ႈတင်းမူတ်းၼၼ်ႉၼႆ ထုၵ်ႇမႅၼ်ႈတႄႉၼႆ။ ၵမ်းၼၼ်ႉ မၼ်းၸင်ႇၶိုၼ်းလၢတ်ႈၼႄဝႃႈ ၸိူဝ်းဢၼ်သူၵႂႃႇၵမ်တူၺ်းၼၼ်ႉၼႆ ပဵၼ်ၸၢင်ႉ လႄႈ ဢၼ်သူၵမ် ဢၼ်သူလမ်းတူၺ်းၼၼ်ႉၼႆ မႅၼ်ႈၵူႈတီႈ။ ၵူၺ်းၵႃႈဝႃႈ မၼ်းသမ်ႉၶိုၼ်းလၢတ်ႈၼႄဝႃႈၼႆ ယူႇတီႈဝႃႈ ယွၼ်ႉပိူဝ်ႈသူယူႇၵေႃႉၽင်ႇၽင်ႇသေလႄႈ ၵမ်တူၺ်းတင်းမူတ်းမူတ်းၼၼ်ႉၼႆ မၼ်းၵေႃႈပဵၼ်တူဝ်ၸၢင်ႉ။ ယူႇတီႈဝႃႈ ၶဝ်ယူႇၵေႃႉၸိင်ႇ ၵေႃႉတီႈၵေႃႉတၢင်းသေလႄႈ ၵမ်တူၺ်း။ ယွၼ်ႉပိူဝ်ႈၼၼ်လႄႈ ၶႃႈဝူၼ်ႉဝႃႈ ဢပုမ်ႇႁူဝ်ၼႆႉၵေႃႈ တေမီးတွၼ်ႈသွၼ် တွၼ်ႈတႃႇဢူၺ်းၵေႃႉဢူၺ်းသဵဝ်ႇၶဝ် တင်းၼမ်တင်းလၢႆၶႃႈၼေႃႈ။ သင်ၸိူဝ်ႉဝႃႈ ပၢႆးဝူၼ်ႉဢမ်ႇမိူၼ်ၵၼ်သေတႃႉၵေႃႈၼႆ သင်ၸိူဝ်ႉဝႃႈ ႁဝ်းၶႃႈဝူၼ်ႉဝႃႈ ဢေႃႈ မၼ်းၵေႃႈတေမီးလွင်ႈတၢင်းၶွင်မၼ်း မၼ်းၵေႃႈတေမီးႁဵတ်ႇၽူၼ်ၶွင်မၼ်းၼႆ ႁဝ်းၶႃႈၵေႃႈတေၸၢင်ႈယူႇႁူမ်ႈႁွမ်းၸွမ်းၵၼ်ၵႂႃႇ ငၢႆႈငၢႆႈလူမ်လူမ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈၸၢႆးၵွၼ်းၶိူဝ်း မႂ်ႇသုင်တင်းသဵင်ႈၶႃႈ။